မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ ၽူႈထွမ်ႇငိၼ်းၵူႈၵေႃႉၶႃႈ။ ၵွင်ငိုၼ်း ၵွင်ၶမ်း ၼႃႇ ၵွင်မင်ႇၵလႃႇလီ မင်ႇၵလႃႇမျၢတ်ႈ ပဵၼ်မင်ႇၵလႃႇလီၼႃႇ ပိုတ်ႇဝႆႉ တီႈလၢၼ်ႉၶၢႆပပ်ႉလိၵ်ႈတႆး ၼႃႇ ၶၢႆပပ်ႉလိၵ်ႈတႆး ၵူႈမဵဝ်းၵူႈမဵဝ်း။ ၵေႃႈၼႂ်းလၢၼ်ႉၶၢႆတၢင်းၶၢႆၼႃႇ ၼႂ်းလၢၼ်ႉၶၢႆၵူႈမဵဝ်းၵူႈမဵဝ်းၼႆႉ ႁဵတ်းၸိူင်ႉၼႆဝႆႉလီဢႃႈ။ ၵွင်ငိုၼ်းၵွင်ၶမ်းၼႆႉ ပဵၼ်မင်ႇၵလႃႇလီၶႃႈၼႆႉ ၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ ၼႆႉပဵၼ်လိူၼ်ၸဵင်မႂ်ႇ လိူၼ်ၸဵင်ၼႆႉ ၼႂ်းလိူၼ်ၸဵင်ၼႆႉ ဝၼ်းသုၵ်း ပဵၼ်ဝၼ်းထုၼ်း၊ ဝၼ်းၸၼ် ပဵၼ်ဝၼ်းထုၼ်း၊ ဝၼ်းၸၼ် လႄႈ ဝၼ်းသုၵ်း ပဵၼ်ဝၼ်းထုၼ်း၊ ဝၼ်းထုၼ်း ဝၼ်းလီၶႃႈ။ ဝၼ်းသုၵ်း လႄႈ ဝၼ်းၸၼ် ပဵၼ်ဝၼ်းထုၼ်းၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈတႄႉ ပီႈၼွင်ႉၶဝ် လူဝ်ႇတႆႈတဵၼ်းၸူဝ်ႈ တဵၼ်းလၢပ်ႈ လူဝ်ႇတႆႈတဵၼ်းမဵတ်ႉတႃႇ တဵၼ်းၵႃႉၶၢႆၼႆၵေႃႈ တႆႈဝၼ်းသုၵ်း ဝၼ်းၸၼ်ၼေႃႈ ပဵၼ်ဝၼ်းလီ။ ဝၼ်းၽတ်း ဝၼ်းသဝ်ၼႆႉ ပဵၼ်ဝၼ်းပႅတ်ႈၶႃႈၼေႃႈ။ ဝၼ်းၽတ်း လႄႈ ဝၼ်းသဝ် ပဵၼ်ဝၼ်းပႅတ်ႈၼႃႇ။ ဝၼ်းၽတ်း လႄႈ ဝၼ်းသဝ် ပဵၼ်ဝၼ်းပႅတ်ႈၶႃႈ။ ဝၼ်းပႅတ်ႈၵေႃႈ မၼ်းလီၶႃႈၼေႃႈ။ ဝၼ်းလူႉဝၼ်းလႅဝ်ၼၼ်ႉၼႃႇၼေႃႈ။ ၼႃႇ ပေႃးဝၼ်းၽတ်း ဝၼ်းသဝ် တႄႉ ပဵၼ်ဝၼ်းလီ၊ ဝၼ်းလီတႄႉ ပဵၼ်ဝၼ်းသုၵ်း ဝၼ်းၸၼ်ၶႃႈ။ ၼႂ်းလၢၼ်ႉၼႆႉ ႁႂ်ႈၶၢႆၶူဝ်းၶၢႆလီ ၶၢႆလီၵေႃႈ လူဝ်ႇမီးမင်ႇၵလႃႇလီၶႃႈ။ မီးၼႆႉ ၵွင်မင်ႇၵလႃႇ ၵွင်ငိုၼ်းၵွင်ၶမ်းၼႆႉ မၼ်း ၵွင်ငိုၼ်းၵွင်ၶမ်း ပဵၼ်ၵႂၢမ်းမီးမင်ႇၵလႃႇ ပဵၼ်ၶေႃႈၵႂၢမ်းတီႈမီးမင်ႇၵလႃႇၶႃႈၼေႃႈ။ ႁွႆႈဝႆႉၸိူင်ႉၼႆလီၶႃႈ။ တီႈမိူင်းထႆးၼႆႉ ပေႃးပဵၼ်လၢၼ်ႉၵႃႉလၢၼ်ႉၶၢႆၼႆႉ ပိူၼ်ႈဢဝ်ႁၢင်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း လႄႈ ႁၢင်ႈၸဝ်ႈၼၢင်းႁေႃၶမ်း ဢၼ်တီႈပိူၼ်ႈထၢႆႇၸွမ်းၵၼ်ဝႆႉၼၼ်ႉ ႁၢင်ႈၵူၼ်းသၢမ်ၵေႃႉ မီးလုၵ်ႈႁေ မီးမႄႈႁေ မီးပေႃႈႁေၼၼ်ႉ ပိူၼ်ႈသႂ်ႇၵွပ်ႇၶႅမ်ႉၶႅမ်ႉႁေဝႆႉၼႂ်းလၢၼ်ႉၼႃႇ။ ပေႃးၶဝ်ႈလၢၼ်ႉၵၼ်ၼႆ ႁၼ်ၵမ်းလဵဝ်၊ ပေႃးႁၼ်ၵမ်းလဵဝ်ၼႆၵေႃႈ ပဵၼ်မင်ႇၵလႃႇတြႃးၵမ်းလဵဝ်ၶႃႈၼၼ်ႉ။ ပေႃးဝႃႈမိူင်းထႆးၼႆႉ ၼပ်ႉထိုဝ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၵူၼ်းၼပ်ႉထိုဝ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼမ် ၼပ်ႉထိုဝ်တင်းဝၢၼ်ႈတင်းမိူင်းၶႃႈ။ ႁၢင်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်းၼၼ်ႉ ႁၢင်ႈၸဝ်ႈၼၢင်းႁေႃၶမ်း လႄႈ ႁၢင်ႈလုၵ်ႈၸဝ်ႈ ဢၼ်ထၢႆႇၸွမ်းၵၼ် မီးလၢႆလၢႆၵေႃႉၼၼ်ႉ ပိူၼ်ႈဢဝ်သႂ်ႇၵွပ်ႇပႆႁွႆႈဝႆႉ ပေႃးၶဝ်ႈၵႂႃႇၵေႃႈ ႁၼ်ၵမ်းလဵဝ်ၼႃႇ ပဵၼ်မင်ႇၵလႃႇတြႃးၶႃႈ။ ၵႃႉၶၢႆလီၼႆၶႃႈဝႃႈၼႃႇ ၵႃႉၶၢႆလီ။ ပီႈၼွင်ႉမိူင်းတႆးႁဝ်းၵေႃႈ ႁဵတ်းၸိူင်ႉၼႆဝႆႉၶႃႈ။ ၼႆႉ လၢၼ်ႉၶၢႆသင်ၵေႃႈလႆႈ ၶၢႆၶူဝ်းတႆးၵေႃႈလႆႈ ၶၢႆၶွင်တၢင်းၵိၼ်တၢင်းယမ်ႉ ၶူဝ်းႁႅင်ႈၶူဝ်းႁွင် ၶူဝ်းၸႂ်ႉၶူဝ်းတိုဝ်းၵေႃႈ ႁဵတ်းၸိူင်ႉၼႆဝႆႉ ပဵၼ်မင်ႇၵလႃႇတြႃးၶႃႈၼႃႇ။ ၼႆႉပဵၼ်မင်ႇၵလႃႇၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။